သူဝ်းပီႈၼွင်ႉၵူၼ်းမိူင်းတႆးၼေႃႈ။ မိူဝ်ႈၼႆႉၵေႃႈ ထူပ်းၶၢဝ်ႇၼႂ်းဝၼ်းထီႉ 11 လိူၼ်ထူၼ်ႈ 9 2024 မႅၼ်ႈၶၢဝ်းယၢမ်း 8 မူင်းၽၢႆ။ ၵေႃႈ ဢွၼ်တၢင်းသုတ်းၵေႃႈ ယွၼ်းသူးႁႂ်ႈပီႈၼွင်ႉၶဝ် ၸိူဝ်းဢၼ်ပၢႆႈၽေးယူႇၵေႃႈလီ ၸိူဝ်းဢၼ်ၺႃးၼမ်ႉထူမ်ႈၸိူဝ်းၵေႃႈ ႁႂ်ႈလႆႈယူႇလီၵိၼ်ဝၢၼ် ၵိၼ်လီၶျၢမ်းသႃႇ မီးပၢႆးတူဝ်ပၢႆးၸႂ် ႁႂ်ႈၸိုၼ်ႈသႂ်ဝူၼ်ႉ ယႃႇဝူၼ်ႉၼမ်ၶႃႈ ၵူၼ်းႁဝ်းၼႆႉ။ ၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉ လႆႈမီးၶၢဝ်ႇမႃး ဢိတ်းဢိတ်းဢွတ်းဢွတ်း ပွတ်းဢွၼ်ႇတွၼ်ႈၼိုင်ႈ သိုၵ်းဝႃႉ ပိုၼ်ၽၢဝ်ႇဝႃႈ ႁႃႇတေဢုပ်ႇဢူဝ်းၸၢဝ်းၶိူဝ်းၼႆဝႃႈ တုၵ်းယွၼ်းႁႂ်ႈၸၢဝ်းၶိူဝ်း ၸႂ်ႉလွၵ်းလၢႆးဢုပ်ႇဢူဝ်းသေ ၼင်ႇ ၽွင်းယၢမ်းဢၼ်မိူင်းမၢၼ်ႈတေၵူၼ်ႇပင်းၼႆႉ ၵူဝ်ပၼ်ႁႃမၼ်း ၵူဝ်မၼ်းပဵၼ်ပၼ်ႁႃၸၢဝ်းၶိူဝ်းထႅင်ႈၼႆဝႃႈ ၶဝ်ဢွၵ်ႇမႃးၼႃႇ။ ၶဝ်ဢွၵ်ႇလိၵ်ႈမႃးၼႆဝႃႈ ႁဝ်းၸႂ်ႉလွၵ်းလၢႆးဢုပ်ႇဢူဝ်းၵၼ်သေၼႆဝႃႈ။ ၵူၺ်းၵႃႈဝႃႈ ဝၼ်းမိူဝ်ႈၼႆႉ ဢၼ်ၼႆႉမၼ်းတေလွင်ႈတၢင်းမၼ်း လွင်ႈတၢင်းမၼ်းၼႆႉ ၶဝ်လၢတ်ႈဢွၵ်ႇမႃးႁဵတ်း ၵူၺ်းၵႃႈ တူဝ်ၶဝ်သမ်ႉပႆယူႇတၢင်းၼႃႈတိၵ်းတိၵ်း။ ဝႃႈလႄႈ ၶဝ်ယူႇတၢင်းလင်ၼေႃႈ ၶဝ်ယိပ်းသွင်တၢင်းၼႃႇ။ ၽၢႆႇမၢၼ်ႈၼေႃႈ ၶဝ်ၵေႃႈႁဵတ်းၵဵင်ႇဝႃႈ ၵမ်ႉထႅမ်ၽၢႆႇမၢၼ်ႈ ၵမ်ႉဢၼ်မိူဝ်ႈဢၼ် SSPP မိူဝ်းတေႃႇမၢၼ်ႈလႃႈသဵဝ်ႈ မၢတ်ႇၸဵပ်းၸိူဝ်းၼၼ်ႉ မႃးသူင်ႇတီႈမိူင်းယႆၵေႃႈ ပဵၼ်ဝႃႉၵူၼ်းသင်ႇမိူဝ်းၵႂႃႇၵွၼ်ႇ။ ပဵၼ်ဝႃႉသင်ႇၶဝ်မိူဝ်းၵႂႃႇ။ ဢၼ်မႃးယူႇပွတ်းၸၢၼ်း ဢၼ်မႃးလမ်းယိုဝ်းတႆးၵူႈဝၼ်းၼႆႉၵေႃႈ ၶဝ်ဝႃႈႁဵတ်းၼၼ်သေတႃႉ ၶဝ်ဢမ်ႇၸႂ်ႉ SSPP ၼႆႉ မႃးယိုဝ်းတႆးလီလီ။ ၶဝ်ၵေႃႈပႃးၵႂႃႇလႄႈ ပႃးၶဝ်ပေႃႉၼိုင်ႈ ပႃးၶဝ်။ ၵမ်းၼႆႉ ပၼ်ႁႃၼႂ်းမိူင်းတႆးႁဝ်းၼႆႉ ႁႂ်ႈမၼ်းတေၵိုတ်းထႅင်ႈႁႃႉလႄႈ မၼ်းၵေႃႈတေဢမ်ႇၵိုတ်းငၢႆႈငၢႆႈၶႃႈ။ ၵွပ်ႈပိူဝ်ႈႁဵတ်းၼၼ်ၼႆႉ မၢၼ်ႈၼႆႉ ဢၼ်ၶဝ်တူၵ်းသုမ်းမႃးၸိူဝ်းၼၼ်ႉ ၶဝ်ၵေႃႈဢမ်ႇၵႄႈၼပ်ႉၸႂ်။ တေႃႈလဵဝ်ၼႆႉ ၸွင်ႇသူႁူႉ ပီႈၼွင်ႉတႆးၶဝ်ၵေႃႈတေဢမ်ႇႁူႉ မၢၼ်ႈၼႆႉၼႆႉ မၢၼ်ႈၼႆႉ သိုဝ်ႉမၢၵ်ႇၵွင်ႈၸိုၼ်းယၢမ်းမႃးတီႈရတ်ႉသျႃး သိုဝ်ႉမႃးၼႆႉ ၼမ်ၼႃႇၶႃႈ။ တေႃႈလဵဝ်ၼႆႉ ဝၼ်းမိူဝ်ႈၼႆႉၼႃႇ ၶဝ်သင်ႇမႃးတႄႉတႄႉ ၶဝ်မႃးတၢင်းရတ်ႉသျႃး တၢင်းၵဝ်းလီၼိူဝ်ၼႃႇ တၢင်းၵူဝ်းရီးယႃးၸၢၼ်းၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်သင်ႇမႃးၼႆႉ တႃႇႁဵတ်းလႃႇ တေမႃးတိုၵ်းဢဝ်ၶိုၼ်းၼႂ်းမိူင်းတႆးပဵၼ်ၼႃႇ။ ၵမ်းၼႆႉ ဢၼ်ၸိူဝ်းဢၼ်တိုၵ်းလႆႈၸိူဝ်းၼၼ်ႉ ဢၼ်ဝႃႈၵူဝ်းၵၢင်ႉ TNLA ၸိူဝ်းၼၼ်ႉ ၶဝ်ဝႃႈ ၶဝ်တေယူႇလႆႈ ၶဝ်ၵေႃႈဢမ်ႇယူႇလႆႈၶႃႈ။ ပေႃးတူၺ်းလႄႈ ဢမ်ႇယူႇဢႃႈ။ ၵွပ်ႈပိူဝ်ႈမၢၼ်ႈၼႆႉ မၼ်းယင်းဢုပ်ႉၼိူဝ်ၵၢင်ႁၢဝ်ယူႇ။ ၵူၼ်းမိူင်းဢၼ်ပၢႆႈဢွၵ်ႇမႃးၼၼ်ႉၵေႃႈ ယႃႇပေၼႅတ်ႈမိူဝ်း မၼ်းဢမ်ႇယဝ်ႉၶႃႈ။ မၢၼ်ႈၶဝ်တေဢဝ်မၢၵ်ႇမႃးပွႆႇ ၵေႃႈမိူဝ်ႈဝႃးမိူဝ်ႈသိုၼ်းၼၼ်ႉၵေႃႈ မိူဝ်ႈသွင်သၢမ်ဝၼ်းပုၼ်ႉၼၼ်ႉၵေႃႈ ပွႆႇၼမ်ႉၶမ်းမႃး ၵူၼ်းမိူင်းတၢႆပဵၼ်ၵႃႈႁိုဝ် 11 12 ၵေႃႉၼႆၼၼ်ႉ။ ၵမ်းၼႆႉသမ်ႉ မိူဝ်ႈဝႃးၼႆႉၵေႃႈ မႃးပွႆႇတီႈလႃႈသဵဝ်ႈထႅင်ႈ။ မိူဝ်ႈသိုၼ်းၼႆႉ မႃးပွႆႇထႅင်ႈလႃႈသဵဝ်ႈထႅင်ႈ။ ၵမ်းၼႆႉ ၶဝ်တေပွႆႇႁႂ်ႈၼၼ်တႄႉ ၼင်ႇႁိုဝ်ၵူၼ်းဢၼ်ၶဝ်တိုၵ်းပေႉၶဝ်ၵေႃႈ ဢမ်ႇယူႇလႆႈ။ ဢၼ်ၼႃႇၼႆႉ ပဵၼ်ၵူၼ်းမိူင်းႁဝ်း ၵူၼ်းမိူင်းတႆးႁဝ်းၼႆႉ ၵူၼ်းမိူင်းတႆးႁဝ်းတေၼႃႇ။ ၵမ်းၼႆႉ ပၢႆႈဝႃႈ တၢင်းလၢင်းၶိူဝ်း တၢင်းဝၢၼ်ႈႁၢၼ်ၼႃႇ ၵူၼ်းၼႆႉ ၼမ်ႉမၼ်းထူမ်ႈၵေႃႈၼႆႉ။ ၵမ်းၼႆႉ မိူင်းၼၢႆး မိူင်းယၢင်ႇၸိူဝ်းၼႆႉၵေႃႈ ၼမ်ႉထူမ်ႈ ၼမ်ၼႃႇ။ ၽိတ်းသၽႃႇ ႁဵတ်းသင်လႄႈ ၼမ်ႉထူမ်ႈၼႆႉ မႃး ၵူၼ်းမႃးတီႈ တပ်ႉသိုၵ်းၵူႈၸုမ်းၸုမ်းဢႃႈ ဢၼ်ပဵၼ်သိုၵ်း တင်းမၢၼ်ႈ တင်းဝႃႉ တင်းတႆး တင်းယၢင်ႇ သိုၵ်းဢၼ်ၶဝ်ၼၼ်ႉ ၶဝ်တႅပ်းမႆႉၵၼ်ၼမ်ၼႃႇ။ ပႃးၵူၼ်းမိူင်း ပႃးပျီႇတူႉၸိတ်ႉ တင်းယၢင်ႇၵေႃႈ ႁႂ်ႈတႅပ်းမႆႉ တႅပ်းယၢင်ႇလီ။ ၵမ်းၼႆႉ မၼ်းမႆႈ မၼ်းမီးမႆႈၼႆ ၼမ်ႉတေထူမ်ႈၼႆႉ။ တူၺ်းလႃႈ မိူင်းၶႄႇ မိူင်းၶႄႇၵေႃႈယၢဝ်း မိူင်းဝႃႉၵေႃႈယၢဝ်းလူး။ မိူဝ်ႈၵူႈပွၵ်ႈၼႆႉ မၼ်းၵေႃႈဢမ်ႇၸႂ်ႈလႃႈ ပဵၼ်မိူဝ်ႈႁဝ်းတႅပ်းမႆႉ တႅပ်းမႆႉၼႆၵေႃႈ မၼ်းမီးဢၼ်တႄႉတေႁႄႉၵင်ႈတၢင်းၼမ်ႉ ၼမ်ႉၼႆႉ မၼ်းမီးတူဝ်လုတ်ႇမၼ်းဝႆႉဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်ႈတၢင်းဢၼ်ပဵၼ်ၽေးသၽႃႇဝပိူၼ်ႈၼႆႉၵေႃႈ မၼ်းၵဵဝ်ႇၵပ်းသိုၵ်းၵပ်းသိူဝ်လၢႆလၢႆ။ ၵွပ်ႈပိူဝ်ႈဝႃႈ သိုၵ်းတႆးႁဝ်းၼႆႉ မၼ်းၵႅၼ်ႇၶႅင် မၼ်းၵေႃႈၸင်ႇပႆႁဵတ်းပၢႆးၵွၼ်ႇ ပေႃးဢမ်ႇႁဵတ်းၼႆၵေႃႈ ဢမ်ႇၸၢင်ႈယၢင်ႈလဵင်ႉၵၼ်လူး။ ယဵပ်ႉၶွၼ်ႇၵေႃႈ မၼ်းၵေႃႈဢမ်ႇလႆႈၼမ်လူး။ ၵႃႈမႆႉၵႃႈယၢင်ႇၼႃႇ ပေႃးဢမ်ႇႁဵတ်းဢဝ်ပဵၼ်ၶႄႇပဵၼ်ယၢင်ႇၼၼ်ႉ မႃးတႅပ်းၵေႃႈ သူင်ႇမိူင်းၶႄႇလီ။ ၵမ်းၼႆႉ ဢၼ်တေၼႃႇမႃးၼႆႉ ၵူၼ်းမိူင်းတႆး ၵူၼ်းမိူင်းတႆးၼႆႉ တေတုၵ်ႉၶထႅင်ႈ တၢင်းႁိုဝ်တၢင်းၼႃႈၼႆႉ ပႆႇႁူႉၶႃႈ။ မၢၼ်ႈၵူၼ်ႇပင်း ၵူၼ်ႇပင်းၼႆႉ ပႆႇႁူႉတၢင်းၼႃႈ သိုၵ်းၸၢဝ်းၶိူဝ်း တိုၼ်းတေပတ်ႉၵၼ်ထႅင်ႈ။ ဝၼ်းမိူဝ်ႈၼႆႉၵေႃႈ ပေႃးႁပ်ႉၵၼ်ဢေႃႈ ၵမ်းၼႆႉ ၼမ်ၼႃႇ ထႅဝ်ၼၼ်ႉ ၸုမ်းမၼ်းပဵၼ်တႆး ဢၼ်ပေႃႇထႅင်ႈမႂ်ႇၸိူဝ်းၼႆႉ ဢၼ်ပဵၼ်တပ်ႉသိုၵ်း ဢၼ်ၶဝ်ၸုမ်း PDF တႆးၸိူဝ်းၼႆႉ ဢၼ်ဢွၵ်ႇမႃးထႅင်ႈ ဢၼ်ပဵၼ်ထႅင်ႈၸုမ်းၼႆႉ ၶဝ်တင်ႈမႂ်ႇၵေႃႈ မီးၼမ်ၼႃႇလူး တေႃႈလဵဝ်ၼႆႉ 20 ၵႂႃႇၸုမ်းဢႃႈ 20 ပၢႆဢႃႈ ၸုမ်းမၼ်းဢႃႈ။ ပေႃးမိူင်းလႂ်တီႈဢၼ်မီးသိုၵ်းတႆးၼမ် ၸုမ်းၼမ် သိုၵ်းယၢင်ႇဝႃႈ ဝႃႈမီးၵူႈ မီးလၢႆမဵဝ်းလၢႆၸုမ်းၼႆႉ မိူင်းၼႆႉ တိုၼ်းၵတ်းယဵၼ်ယၢပ်ႇ။ ၵွပ်ႈပိူဝ်ႈ တႃႇတေၵႂႃႇတၢင်းၼႃႈၼႆႉ တေၼႃႇၼႆႉထႅင်ႈဢၼ်ၼႆႉ ပေႃးတူၺ်းလႄႈ ယုမ်ႇၵႂႃႇ တႃႇတေသိုပ်ႇတၢင်းၼႃႈၼႆႉၶႃႈၼႃႇ။ မၼ်းတေၼႃႇၼႆႉထႅင်ႈတၢင်းၼႃႈၼႆႉ ၵွပ်ႈပိူဝ်ႈၶႂ်ႈၾၢင်ႉထိုင်ပီႈၼွင်ႉတႆးၶဝ်ဝႃႈ ႁႂ်ႈယူႇၵိၼ်မီးလွၵ်းလၢႆးၸိူင်ႉႁိုဝ်ၵေႃႈ ႁႂ်ႈသတိမီး ပီႈၼွင်ႉတီႈၵႆၵေႃႈ ပေႃးမီးတိူဝ်ႉတၢင်းလီလီၵေႃႈ ထုၵ်ႇလီ သွင်ႇၵေႃႈသွင်ႇ ဢမ်ႇၸႂ်ႈဝႃႈ ႁႂ်ႈပၢႆႈပႅတ်ႈမိူင်းတႆး ဢမ်ႇၸႂ်ႈ။ မၼ်း ပေႃးဝႃႈ ၽႂ်ယူႇၵေႃႈ ဢၼ်မၢင်ၵေႃႉၵေႃႈ ဢမ်ႇၶႂ်ႈၽၢတ်ႇဢႃႈ ၵူၼ်းထဝ်ႈၵူၼ်းၵႄႇ ဢၼ်ၺႃးမၢၵ်ႇၼႆႉ ၸိူဝ်းၼႆႉ ၵမ်ႈၽွင်ႈၵေႃႈ မီးဢူႈၸႃႇပိတ်ႉၸေးၼမ် ၶႂ်ႈၽၢတ်ႇႁိူၼ်းၽၢတ်ႇယေး ဢၼ်လႆႈတၢႆထၢမ်ႁိူၼ်း ၸိူဝ်းၼႆႉၵေႃႈ ပိူၼ်ႈဢဝ်မၢၵ်ႇမိူဝ်းယုပ်ႈမိူဝ်းယၢင်ၼႆႉ တၢင်းၼႃႈၼႆႉ ဢမ်ႇမီးၽႂ်ႁူႉၶႃႈ။ ဢမ်ႇမီးၽႂ်ႁူႉတၢင်းၼႃႈ။ ၵူၺ်းၵႃႈဝႃႈ ဢၼ်ၶႃႈလၢမ်းဝႆႉၼႆႉတႄႉ မၼ်းတေၼႃႇသေၵဝ်ႇ မိူင်းႁဝ်းၼႆႉ။ ၵွပ်ႈပိူဝ်ႈဝႃႈ ၸုမ်းယိပ်းၵွင်ႈၵၢင်ႇမၼ်းၼႃႇ ဢမ်ႇၸႂ်ႈဝႃႈၵူႈမိူင်းၼႃႇ မိူင်းတီႇမေႃး မိူင်းယၢင်ႇ မိူင်းဢၼ်မိူင်းဢူႇၵၼ်ႇတႃႇ ၸိူဝ်းၼႆႉ ပဵၼ်မိူင်းဢၼ်ၵူၼ်းလမ်လမ်မၼ်းၼႃႇ ၶဝ်ပဵၼ်သူင်ၶရၢမ်းၵၢင်မိူင်း ၶဝ်ၵေႃႈမီးလၢႆၸုမ်း မီးၸုမ်းၵဘွတ်ႇ မီးၸုမ်းၽယၵ်ႉထမိၼ်း မီးၸုမ်းယၢင်ႇၵေႃႈ ၶဝ်တိုၼ်းတေသုၵ်ႉသၵ်ႉ ၵမ်းၼႆႉ ၵူၼ်းၵေႃႈတေၵွတ်ႇၽၢၼ် ၶႃႈႁၼ်ယၢမ်ႈႁၼ်မႃး ၶႃႈလႆႈတူၺ်းၼႂ်းလိၵ်ႈၼႂ်းယၢင်ႇၸိူဝ်းၼႆႉၼႃႇ လႆႈႁၼ်မႃးၵဵဝ်ႇၵပ်း ၺူဝ်ႉၺူဝ်ႉပိုၼ်းၼႆႉ ပေႃးဝႃႈမၼ်းမီးမိူင်းလႂ်ၵေႃႈ ယၢမ်ႈမီးသိုၵ်းလၢႆမူႇလၢႆၸုမ်းၼႆႉ တေႃႈလဵဝ်ၼႆႉ မၼ်းပဵၼ်ၸၢတ်ႈၵႂႃႇမူတ်းယဝ်ႉၶႃႈ။ မၼ်းၸုမ်းသိုၵ်းလုၵ်ႉၽိုၼ်ႉ ဢၼ်မႅၼ်ႈၼၼ်ႉၵေႃႈမီး ဢၼ်ၶႅၼ်ၵၼ်ၶိုၼ်း ဢၼ်တေတၢပ်ႇၵၼ်ၶိုၼ်း တင်း PDF တင်းၵူဝ်းၵၢင်ႉ တင်းလွႆ တင်းယၢင်ႇၼႆႉ ၶဝ်မၼ်းတေႁႆႈၵၼ်ၵူႈမဵဝ်းၵၼ်ၼႆႉ မၼ်းတေသုၵ်ႉသၵ်ႉၵႂႃႇမူတ်းယဝ်ႉ။ ၵူၺ်းၵႃႈ ဢၼ် မႂ်ႇသုင်ၶႃႈ။ ၵမ်းၼႆႉ ဢၼ်တေလႆႈၼမ်ႉတွၼ်းၽွၼ်းလီ မၼ်းပဵၼ်သင်ဢေႃႈၼႆ ပဵၼ်ၽႂ်ဢေႃႈၼႆ ပဵၼ်ၸုမ်းဢၼ်မီးသိုၵ်းၼမ်တီႈသုတ်း ဢၼ်မီးဢႃႇၼႃႇၼမ်တီႈသုတ်းၵေႃႈ တေႃႈလဵဝ်ၼႂ်းမိူင်းတႆးၵေႃႈ ပဵၼ်ဝႃႉ ပဵၼ်ၶၢင် KIA ပဵၼ်ၶၢင်ၼႆႉ ထုၼ်းမႅၼ်ႉၼၢႆႇၶဝ်ၼႆႉ ၸုမ်းၶဝ်ၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈၼႃႇ ႁႅင်းသိုၵ်းၶဝ်ၼႆႉ။ ဢၼ်ၼႆႉၶႃႈ ၸိူဝ်းၼႆႉ ပေႃးဝႃႈၶဝ်တိုၵ်ႉယူႇၼႆ ၶဝ်ၸိူဝ်းၼႆႉတိုၵ်ႉယူႇၵေႃႈ ၶဝ်ၵေႃႈတိုၼ်းတေပဵၼ်ယႂ်ႇဢႃႈ။ ၵူၼ်းဢၼ်မီးႁႅင်းသိုၵ်းၼမ်သေပိူၼ်ႈ ဝၼ်းမိူဝ်ႈၼႆႉ သိုၵ်းတႆးၶဝ်ၵေႃႈ ဢမ်ႇၸႂ်ႈဝႃႈယွမ်းၽႂ်ၵွၼ်ႇ သိုၵ်းၶူဝ်းလၢႆး။ ၵူၺ်းၵႃႈ မၼ်းမီးၶူဝ်းၶဵဝ်ၼႆႉ မႃးပႂ်ႉၸၼ်ၶႃ ၸၼ်ႁုၵ်ႉၸၼ်ၶႃ ႁႂ်ႈမၼ်းယွမ်းလူင်း ယွမ်းလူင်းဢႃႈ။ ပိူၼ်ႈႁဵတ်းႁႂ်ႈၶဝ်မႃးႁဵတ်းတႆးၶိုၼ်း ပိူၼ်ႈဝၢင်းၽႅၼ်ႁႂ်ႈတႆးၵၼ်တိုၵ်းၵၼ်ၶိုၼ်း ၼင်ႇႁိုဝ်ၵူၼ်းႁဝ်းတေဢမ်ႇမီးႁူဝ် ၵူၼ်းႁဝ်း ပေႃးၵူၼ်းႁဝ်းၼႆႉ ၼမ်ႁႂ်ႈပိူၼ်ႈမူတ်းလူး ၵူၼ်းၶိူဝ်းတႆးၼႂ်းမိူင်းတႆးၼႆႉၼႃႇ ၼႂ်းရတ်ႉသျႃးၼႆႉၼႃႇ။ ၵွပ်ႈပိူဝ်ႈပိူၼ်ႈႁဵတ်းလႃႇၼႆႉ ပိူၼ်ႈဝၢင်းၽႅၼ်ႁႂ်ႈတႆးၵၼ်တိုၵ်းၵၼ်ၶိုၼ်း။ တႆးဢၼ်လႂ်ငိူဝ်ႈၵေႃႈ တိုၼ်းလမ်းတိုၵ်းတႆးၼၼ်ႉၼႃႇ။ တုမ်ႉတပ်ႉတုမ်ႉလႂ်ၵေႃႈ ႁတ်းႁတ်းသၢဝ်တူၺ်း ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈလၢတ်ႈဢႃႈ တီႈၵေႃႈလႄႈ မႄႈၵေႃႈၶႂ်ႈတဵမ်ဢဝ်ၼႆႉ လူဝ်ႇသိုဝ်ႉမႅမ်ႇမူဝ်ႇရီႇၵၢတ်ႉမႃးသင်ၼႆႉ ထူဝ်းရသပ်းၵေႃႈၶႂ်ႈတဵမ်ဢဝ် ဢတ်းၵူႈဝၼ်းၵူႈဝၼ်းဢဝ် သမ်ႉလႆႈဢၼ်ၵဝ်ႇဢွၵ်ႇႁဵတ်းၼႆ မၼ်းၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးလၢတ်ႈၼမ်ၵေႃႈ တေယၢဝ်းလီလီ မၼ်းတတ်းပႅတ်ႈလီလီလႄႈ ထူဝ်းရသပ်းၵေႃႈ တေႃႈလဵဝ်မၼ်းၶႂ်ႈတဵမ်ဢဝ် သၢမ်သီႇၶိူင်ႈၼႆႉ သိုဝ်ႉမႃးလီလီၼႆႉ မၼ်းၶႂ်ႈၶၢမ်ႇလႅဝ်ၼႆႉ ၵႃႈထူဝ်းရသပ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယွၼ်းသူးပီႈၼွင်ႉၶဝ် လွတ်ႈၽေးလွတ်ႈလၼ်ႇ ၵူႈၵေႃႉသေၵမ်း။ မႂ်ႇသုင်ၶႃႈ။